မႂ်ႇသုင်ၶႃႈ။ ယိၼ်းလီႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆး လွတ်ႈလႅဝ်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ ၶႃႈႁဝ်း ယိင်းႁွမ်ၶိူဝ်းလႅင်း ၼႆၶႃႈ။ ၸဝ်ႈႁႆႈၸဝ်ႈၼႃး လုၵ်ႉႁိုၼ်ႇၼႄၵၢင်ၸႂ် တီႈဝဵင်းလူင်တူၼ်ႈတီး တႃႇလႆႈၶိုၼ်းတီႈလိၼ် ၸိူဝ်းထုၵ်ႇႁုပ်ႈသိမ်းဝႆႉ။ ၸဝ်ႈႁႆႈၸဝ်ႈၼႃး ၸၢဝ်းၶိူဝ်းပဢူဝ်း တႆးထၼု ႁႅင်းၵူၼ်း 500 ၵေႃႉပၢႆ လုၵ်ႉႁိုၼ်ႇၼႄၵၢင်ၸႂ် တီႈဝဵင်းလူင်တူၼ်ႈတီး တႃႇလႆႈၶိုၼ်းတီႈလိၼ် ဢၼ်တပ်ႉသိုၵ်းမၢၼ်ႈ လူင်ပွင်ၸိုင်ႈၸႄႈမိူင်း ၶွမ်ႇပၼီႇ လႄႈ ပျီႇတူႉၸိတ်ႉၶဝ် ႁုပ်ႈသိမ်းဢဝ်ဝႆႉ 600 ဢေႇၵႃႉပၢႆ ၸိူဝ်းၼၼ်ႉၼႆယဝ်ႉ။ မိူဝ်ႈပူၼ်ႉမႃး ဝၼ်းထီႉ 7 လိူၼ်ဢေႃးၵၢတ်ႉ 2014 ၸဝ်ႈႁႆႈၸဝ်ႈၼႃး ဢၼ်ပဵၼ်ၸၢဝ်းၶိူဝ်းပဢူဝ်း ၸၢဝ်းၶိူဝ်းတႆး လႄႈ ၸၢဝ်းၶိူဝ်းထၼု တီႈဝဵင်းလူင်တူၼ်ႈတီး မိူင်းတႆးပွတ်းၸၢၼ်း ႁူမ်ႈၵၼ် ႁႅင်းၵူၼ်း 500 ၵေႃႉပၢႆ လုၵ်ႉႁိုၼ်ႇပႆဢွၵ်ႇၼႄၵၢင်ၸႂ် တီႈယွင်ႁူၺ်ႈ ၵုၼ်လူင် ၼွင်ၵႃး ႁၢႆးဝူဝ်း ဝဵင်းမႂ်ႇ ဢေးသႃႇယႃႇ ၽယႃးၽိဝ်ႇ သမုတ်ႉၸုင်ႇ တွင်ႇၼီႇ ၸွၵ်ႉၼီႇ လႄႈ ၸဵမ်တၢင်းယေႇပုၼ်ႇယူဝ်ႉမီး ၸိူဝ်းၼႆႉ ဝႃႈၸိူင်ႉၼင်ႇၼႆ။ ၸဵမ်မိူဝ်ႈပၢၼ် ၼဝတ ၼဢၽ ၼၼ်ႉသေ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈ လူင်ပွင်ၸိုင်ႈၸႄႈမိူင်း ၶွမ်ႇပၼီႇၶဝ် လႄႈ ႁူမ်ႈတင်းပျီႇတူႉၸိတ်ႉၶဝ် လႆႈႁုပ်ႈသိမ်းဢဝ်ဝႆႉ တီႈလိၼ်ၵူၼ်းမိူင်း 600 ဢေႇၵႃႉပၢႆ ႁၢၼ်ႉတေႃႇမိူဝ်ႈလဵဝ် ဝႃႈၸိူင်ႉၼင်ႇၼႆ။ ပိူင်လူင်မၼ်းတႄႉ တႃႇလႆႈၶိုၼ်းတီႈလိၼ် သူၼ်ႁႆႈလွၵ်းၼႃး သၢၼ်ၶတ်းမၢႆမီႈ လွင်ႈသိမ်းဢဝ်တီႈလိၼ်ၵူၼ်းမိူင်းသေ တႃႇၶိုၼ်းၸွႆးတြႃးဢဝ်တၢင်းၽိတ်း ၼင်ႇႁိုဝ်လႄႈ တေလႆႈတီႈလိၼ် သူၼ်ႁႆႈလွၵ်းၼႃးၶိုၼ်းၼၼ်ႉ ယူႇတီႈၸဝ်ႈႁႆႈၸဝ်ႈၼႃးၶဝ်တင်းသဵင်ႈ တေဢဝ်လွၵ်းလၢႆးၵူႈၸိူဝ်ႉၵူႈယၢင်ႇ သၢၼ်ၶတ်းသေ ယွၼ်းၶိုၼ်းတီႈလိၼ်ႁႂ်ႈလႆႈယူႇယဝ်ႉ ဝႃႈၸိူင်ႉၼင်ႇၼႆၶႃႈ။